ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸွမ်းၼင်ႇၵႂၢမ်းဝႃႈ ႁႂ်ႈပေႃးႁူႉသဵတ်ႈၸႃႇၼႆႉ ၶတ်းၸႂ်ႁဵတ်းၵူႈၽႂ်မၼ်းလႃႈ ဢၼ်ဝႃႈၼႆႉ မုၼ်ၶမ်းၽြႃးပဵၼ်ၸဝ်ႈ ဝႆႉပဵၼ်လွင်ႈယႂ်ႇၶိုၵ်ႉသေ လၢတ်ႈသင်ႇဝႆႉ ၵႂၢမ်းၶေႃႈၼႆႉၼႆ တွင်းဝႆႉ။ ႁႂ်ႈပေႃးႁူႉသဵတ်ႈၸႃႇၼႆႉ ၶတ်းၸႂ်ႁဵတ်းလႃႈ ဝႃႈလႄႈ ၵႂၢမ်းသင်ႇၶေႃႈၼႆႉ မၼ်းပဵၼ်လွင်ႈယႂ်ႇၶိုၵ်ႉလူင်သေပိူၼ်ႈသုတ်းသုတ်းယဝ်ႉ။ ပွင်ႁဵတ်းၵၢၼ်တႃႇၼၵၼ်လႃႈ ဝႃႈလႄႈ ၵႂၢမ်းသင်ႇၶေႃႈၼႆႉ ပိူဝ်ႈမၼ်းပဵၼ်ၵႂၢမ်းသင်ႇလွင်ႈယႂ်ႇၶိုၵ်ႉသေ ၸင်ႇလၢတ်ႈဝႆႉ ဢမ်ႇၸႂ်ႈၼႃႇ။ သွၵ်ႈတႄႇသိၼ်သီႇလၵၼ်လႃႈ ဢၼ်ဝႃႈၼႆႉၵေႃႈ မၼ်းပႆႇၸႂ်ႈၵႂၢမ်းသင်ႇလွင်ႈယႂ်ႇၶိုၵ်ႉၼင်ႇၵဝ်ႇၼႃႇ။ ၶတ်းၸႂ်ႁဵတ်းၵၢၼ်သမထၵၼ်လႃႈ ဢၼ်ဝႃႈၼႆႉၵေႃႈ တေႃႈၼင်ႇၼၼ်ယဝ်ႉ။ မၼ်းပႆႇၸႂ်ႈၵႂၢမ်းသင်ႇလွင်ႈယႂ်ႇၶိုၵ်ႉၵွၼ်ႇသႄႉ။ ႁႂ်ႈပေႃးႁူႉသဵတ်ႈၸႃႇၼႆႉ ၶတ်းၸႂ်ႁဵတ်းၵူႈၽႂ်မၼ်းလႃႈ ဢၼ်ဝႃႈၼႆႉၵူၺ်း ၸင်ႇပဵၼ်ၵႂၢမ်းသင်ႇလွင်ႈယႂ်ႇၶိုၵ်ႉလူင်တႄႉတႄႉဝႃႈဝႃႈယဝ်ႉ ဝႃႈလႄႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ပူင်ၵႂၢမ်းသင်ႇလၢတ်ႈမႃးၶေႃႈၼႆႉတႄႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼပ်ႉယမ်သေ တွင်းဝႆႉၵူႈၽႂ်မၼ်းလႃႈ။ ဢၼ်ၼႆႉ ဢၼ်ပဵၼ်တြႃးတၢင်ႇၸိူဝ်းၼၼ်ႉတႄႉ သဵတ်ႈၸႃႇ ၼႆၵေႃႈ ဢမ်ႇဝႃႈပႃးသႄႉ၊ တႃႇၼသဵတ်ႈၸႃႇၼႆၵေႃႈ ဢမ်ႇဝႃႈပႃး၊ သီႇလသဵတ်ႈၸႃႇၼႆၵေႃႈ ဢမ်ႇဝႃႈပႃး၊ သမထသဵတ်ႈၸႃႇၼႆၵေႃႈ ဢမ်ႇဝႃႈပႃး။ ပေႃးတူၵ်းတီႈဝိပသ်သၼႃႇၼႆႉတႄႉ သဵတ်ႈၸႃႇၼႆ ဝႃႈပႃးယူႇယဝ်ႉ။ ၵွပ်ႈၼႆ တီႈၸဝ်ႈၶိင်းၸဝ်ႈၼၢႆးၶဝ်ၸိူဝ်းၼႆႉ ဢၼ်ပဵၼ်တီႈၵိူဝ်းလီ ဢၼ်ၸႅတ်ႈဢၼ်မၢၼ်ႇၼႆႉ ႁႃလႃႈ ဢၼ်ဝႃႈၼႆႉၵေႃႈ ယွၼ်ႉပိူဝ်ႈလႆႈမႃးထူပ်းၺႃး သြႃႇလီသမႃးလီလႄႈ ၸင်ႇဢဝ်တြႃးၼႂ်းသႃႇသၼႃႇ ယုၼ်းၼႄပၼ်ယူႇယဝ်ႉ ဝႃႈၼႆ တွင်းဝႆႉ။ ၵေႃႉပဵၼ်သြႃႇသမႃးၵေႃႈ သူမေႃလိူၵ်ႈဢဝ်တြႃးၼႂ်းသႃႇသၼႃႇ ႁေႃးပၼ်လႆႈၵွၼ်ႇလႄႈ တေဝႃႈ ႁူၵေႃႈ သမ်ႉလူဝ်ႇမီးႁူၼႂ်းသႃႇသၼႃႇ ထွမ်ႇလႆႈၵွၼ်ႇလႄႈ မၼ်းၸင်ႇတူၵ်းတီႈ ယိုၼ်ႈလႃႉ ပၼ်လႃႉ လူႇလႃႉ တၢၼ်းလႃႉ ဢၼ်ဝႃႈၼႆႉ မၼ်းပဵၼ်တြႃးၼွၵ်ႈသႃႇသၼႃႇဢေႃႈၼႃႇ။ မိူဝ်းသွၵ်ႈတႄႇၵမ်သိၼ်ၵၼ်လႃႉ ဢၼ်ဝႃႈၵေႃႈ ပဵၼ်တြႃးၼွၵ်ႈသႃႇသၼႃႇၼင်ႇၵဝ်ႇယဝ်ႉ။ တူၺ်းလေႃႈ တေႃႈပဵၼ်တိရိတ်ႉသၢၼ်ႇလႂ် ၶဝ်ယင်းလႆႈၵမ်သိၼ်ယူႇလႄႈ မိူဝ်ႈၼွၵ်ႈသႃႇသၼႃႇၼၼ်ႉ ၸႂ်ႈႁိုဝ်။ လွင်ႈၸိူဝ်းၼႆႉ ၵႅၼ်ႇလၵ်းမၼ်း ပႆႇပဵၼ်လွင်ႈယႂ်ႇၶိုၵ်ႉၵွၼ်ႇၼႃႇ ဢၼ်ဝႃႈၼၼ်ႉ တွင်းဝႆႉတႄႉတႄႉၼႄႉၼႄႉလႃႈ။ တွၼ်ႈတႃႇႁႂ်ႈပေႃးႁူႉသဵတ်ႈၸႃႇၼႆႉ ၶတ်းၸႂ်ႁဵတ်းလႃႈ ဢၼ်ဝႃႈၼႆႉၵူၺ်း ၸင်ႇပဵၼ်ၵႂၢမ်းသင်ႇလွင်ႈယႂ်ႇၶိုၵ်ႉသေပိူၼ်ႈ။ ပေႃးၼႆ ႁႂ်ႈပေႃးႁူႉသဵတ်ႈၸႃႇၼႆႉ ႁဝ်းသြႃႇတေႁေႃးလၢတ်ႈပၼ်ၵႂႃႇ။ ၸုမ်းၸိူဝ်းၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၵေႃႈ သမ်ႉဢဝ်ႁူဢၼ်ထွမ်ႇငိၼ်းတြႃးသဵတ်ႈၸႃႇလႆႈၼၼ်ႉ ထွမ်ႇပၼ်သေၵမ်း ဢၼ်ဝႃႈၵေႃႈ ႁဝ်းသြႃႇ ဢထူးပၼ်သတိယူႇယဝ်ႉ။ ၼႆႉပိူဝ်ႈမၼ်းပဵၼ်လွင်ႈယႂ်ႇၶိုၵ်ႉလႄႈ ၸင်ႇလၢတ်ႈၸွမ်းၼင်ႇမၼ်းၶိုၵ်ႉယူႇၵႂႃႇ။ ဢလူဝ်း သြႃႇၼႆႉ တေႁေႃးတြႃးဝႃႈၵေႃႈ ယင်းပႆႇႁေႃး မၼ်းၵုမ်ႇၶီႈႁေႃးတြႃးယူႇလႃႇဢေႃႈ ဝႃႈၼႆ ယႃႇပေထၢင်ႇၸိူင်ႉၼၼ်ၼႃႇ။ ပေႃးဢမ်ႇႁူႉသဵတ်ႈၸႃႇၼႆၸိုင် ၶႂ်ႈပဵၼ်သေႃးတႃႇပၢၼ်ႇၵေႃႈ ဢမ်ႇပဵၼ်လႆႈ၊ ၶႂ်ႈပဵၼ်တၵတႃႇၵၢၼ်ႇ ဢၼႃႇၵၢၼ်ႇ ရႁၢၼ်းတႃႇ ၽြႃးပိတ်ႉၸေႇၵပုတ်ႉထလႂ်ၵေႃႈ ဢမ်ႇပဵၼ်လႆႈၵူၺ်းၼႃႇ ဢၼ်ဝႃႈၼၼ်ႉ တမ်းမၢင်းမၢႆဝႆႉလႃႈ။ ဢေႃႈ ပေႃးပဵၼ်ၼႆ ႁဝ်းၼႆႉ ဢၼ်ဝႃႈသမ်ႉ ပေႃးတုၵ်ႉၶ ငိမ်းသဵင်ႈ တီႈတဵင်ႈၼိပ်ႉပၢၼ်ႇ၊ ပေႃးၵိလေႇသႃႇ သိမ်းသဵင်ႈ တီႈတဵင်ႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ မၼ်းပႃးမီးၼႂ်းသဵတ်ႈၸႃႇၼႆႉၵူၺ်း၊ တၢင်ႇတီႈၼၼ်ႉ ဢမ်ႇပႃးသႄႉ။ ၼႆႉသႂ်ႇလူး၊ ၸူဝ်ႈၵႃႈပႆႇႁူႉၸၵ်းတြႃးသဵတ်ႈၸႃႇၼႆႉၵွၼ်ႇ ပေႃးၼႆၸိုင် ဢမ်ႇႁွတ်ႈၼိပ်ႉပၢၼ်ႇလႆႈၼႃႇ ဝႃႈလႄႈ ၵႂၢမ်းၶေႃႈၼႆႉ တွင်းဝႆႉၵိုမ်းၵိုမ်း ယႃႇပေလိုမ်းၼႃႇ။ လႅင်းၸႂ်ႁိုဝ်။ ပေႃးဢမ်ႇႁူႉသဵတ်ႈၸႃႇၵေႃႈ တီႈသၢၼ်ႇတၢၼ်ႇမၼ်းၼႆႉ ၼိပ်ႉပၢၼ်ႇဢမ်ႇမီးၼႆ တွင်းဝႆႉ။ သင်ႁူႉသဵတ်ႈၸႃႇလႄႈ ၼိပ်ႉပၢၼ်ႇၸင်ႇမီးတီႈမၼ်းဝႃႈ။ ပေႃးဢမ်ႇႁူႉသဵတ်ႈၸႃႇၵေႃႈ ၶဝ်ႁူႉၵိူဝ်းတၢင်းယွၼ်းဢဝ်ၵူၺ်းယဝ်ႉ။ မဵဝ်းယွၼ်းဢဝ်သေလႆႈၵေႃႈ တေႃႈဢမ်ႇၸႂ်ႈလူင်လႄႈၼႃႇ။ ၵွပ်ႈၼႆ ၵၢၼ်ဢၼ်ၵိူဝ်းတၢင်းယွၼ်းဢဝ်ၼႆႉ မၼ်းပဵၼ်ၵၢၼ်ဢၼ်လၼ်ႇၶၼ်ၵူၼ်း တူၵ်းတႅမ်ႇႁဵတ်းတႄႉႁဵတ်းဝႃႈၵႂႃႇ။ တူၵ်းၵၢင်ၸႂ်ႁိုဝ်။ ၼိရေႃးထသၸ်ႉၸႃႇ ဢၼ်ၶဝ်ႈၸူးဝႃႈ ၼိပ်ႉပၢၼ်ႇၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူဝ်ႈ ၼိပ်ႉပႃႇၼၼ်ႇတိ ၶၼ်ႇထပရိပတ်ႉတမေႇဝ ၼိပ်ႉပႃႇၼၼ်ႇတိ ၼိပ်ႉပၢၼ်ႇႁူႇတိၵႃႈ ၶၼ်ႇထပရိပတ်ႉတမေႇဝ ၶၼ်ႇထႃႇၼႆႉ ၸလႄႈ သိရိတႃႇလႄႈ တေဝႃႈၼႆလႄႈ တိုၼ်းမၼ်းမီးၵိုၵ်းၵပ်းၸပ်းႁိမ်းၶၼ်ႇထႃႇဝႆႉယူႇဝႃႈ ၼိပ်ႉပၢၼ်ႇၼႆႉၼႃႇ မီးၸပ်းႁိမ်းၶၼ်ႇထႃႇဝႆႉဝႃႈလႄႈ ၶၼ်ႇထႃႇၼႆႉ တုၵ်ႉၶသၸ်ႉၸႃႇ မီးၸပ်းႁိမ်းၶၼ်ႇထႃႇၼႆႉ ၼိရေႃးထသၸ်ႉၸႃႇ ပေႃးဝႃႈၼႆၵေႃႈ တီႈၶၼ်ႇထႃႇတုၵ်ႉၶသၸ်ႉၸႃႇၼႆႉ သင်ဢမ်ႇႁူႉၸၵ်း ပေႃးၼႆၸိုင် မၼ်းပုၵ်ႉၵူဝ်ႇၵေႃႉၼႆႉ ဢၼ်မီးၸပ်းႁိမ်းၶၼ်ႇထႃႇဝႆႉလႄႈ တီႈၼိပ်ႉပၢၼ်ႇၼၼ်ႉ တႃႇမၼ်းတေႁွတ်ႈလႆႈထူပ်းလႆႈလႂ်ၵေႃႈ ဢမ်ႇမီးလွင်ႈမၼ်းၵူၺ်းဝႃႈ ၸႅင်ႈတီႈယဝ်ႉႁိုဝ်။ ၵွပ်ႈၼႆ တြႃးၸႃႉၼႆႉ ၸွမ်းၼင်ႇမၼ်းပဵၼ်လွင်ႈယႂ်ႇၶိုၵ်ႉလူင်တႄႉတႄႉဝႃႈဝႃႈလႄႈ ၸင်ႇႁေႃးလၢတ်ႈယူႇယဝ်ႉၼႆ ၸိူဝ်းသူ ၼပ်ႉၼပ်ႉယမ်ယမ်သေ တွင်းဝႆႉလႃႈ။ ၼႆႉ တႃႇမၺ်ႇၺ တေႃႇတႄႉႁေႃးလၢတ်ႈသေလႆႈၵေႃႈ တေႃႇဢမ်ႇၸႂ်ႈယဝ်ႉလူး။ ႁႂ်ႈပေႃးလႆႈဢဝ်ႁူတုင်းထွမ်ႇဢဝ် တႅတ်ႈတႅတ်ႈၼႅတ်ႈၼႅတ်ႈၼၼ်ႉ ဝႃႈၼႆလႄႈ ႁဝ်းၸင်ႇတင်ႈၸႂ်တင်ႈၶေႃး လၢတ်ႈၶေႃးပၼ်လႅင်းလႅင်းယူႇယဝ်ႉ။ ဢၼ်ဝႃႈၵေႃႈ တွင်းဝႆႉသေလူး။ ပေႃးဢမ်ႇႁူႉသၸ်ႉၸႃႇၵေႃႈ ပုၵ်ႉၵူဝ်ႇၼႆႉ ၼိပ်ႉပၢၼ်ႇဢမ်ႇမီးတီႈမၼ်းဝႃႈ၊ ၼိပ်ႉပၢၼ်ႇမီးတီႈၶဝ်ၼႃႇ။ ၼိပ်ႉပႃႇၼၼ်ႇတိ ၶၼ်ႇထပရိပတ်ႉတမေႇဝ ၼိပ်ႉပႃႇၼၼ်ႇတိ ၼိပ်ႉပၢၼ်ႇၼႆႉ ဢၼ်ဝႃႈသမ်ႉ ၶၼ်ႇထပရိပတ်ႉတမေႇဝ တင်းၶၼ်ႇထႃႇ ၵိုၵ်းၵပ်းၸပ်းႁိမ်းၵၼ်ဝႆႉၵူၺ်းၼင်ႇၵဝ်ႇယဝ်ႉႁေႃႈ။ ပိူဝ်ႈပႃႇလိတေႃႇ ႁေႃးမီးၸိူင်ႉၼႆဝႆႉယူႇယဝ်ႉလႄႈ ဢိၵ်ႇသမ်ႉ ၼႂ်းၵထႃႇဝုတ်ႉထုပႃႇလိတေႃႇၼၼ်ႉ ဢိၺ်ႇၺေႇ ၶၼ်ႇထႃႇ ဢိၺ်ႇၺႃႇ ၼိပ်ႉပႃႇၼၼ်ႇတိ ၼ ႁေႇဝုၼ်ႇ ဝုတ်ႉတပေႇ။ ၼိပ်ႉပၢၼ်ႇလႄႈၶၼ်ႇထႃႇၼႆႉ မီးတီႈၽႂ်တီႈမၼ်းဢိူဝ်ႈ ဝႃႈၼႆ ယႃႇပေဢဝ်သၽေႃးၸိူင်ႉၼၼ်ၼႃႇ။ ပေႃးဝႃႈၼႆၵႂႃႇ သႂ်ႇလူး ၼိပ်ႉပၢၼ်ႇၼႆႉ မၼ်းမီးၵိုၵ်းၸပ်းႁိမ်းၶၼ်ႇထႃႇဝႆႉယူႇယဝ်ႉ။ ပေႃးဝႃႈၼႆၵေႃႈ ႁဝ်းလူဝ်ႇႁႃႁႂ်ႈပေႃးထူပ်းၶၼ်ႇထႃႇၼႆႉသေလႄႈ ၸင်ႇထူပ်းၼိပ်ႉပၢၼ်ႇယဝ်ႉ ၸႂ်ႈႁိုဝ်။ ၶၼ်ႇထႃႇၼႆႉ ပေႃးမၼ်းပဵၼ်တုၵ်ႉၶသၸ်ႉၸႃႇၸိုင် ၼႆႉ သင်ထူပ်းတုၵ်ႉၶသၸ်ႉၸႃႇယဝ်ႉလႄႈ ၸင်ႇမိူဝ်းထူပ်းၼိပ်ႉပၢၼ်ႇ ၼိရေႃးထသၸ်ႉၸႃႇၼၼ်ႉၵႂႃႇ လႅင်းၸႂ်ႁိုဝ်။ ဢမ်ႇထူပ်းတုၵ်ႉၶသၸ်ႉၸႃႇသေၵေႃႈ တေထူပ်းၼိရေႃးထၼိပ်ႉပၢၼ်ႇယူႇ ဢၼ်ဝႃႈၼၼ်ႉ မိူဝ်ႈလႂ်ၵေႃႈ ယႃႇပေၵိူဝ်းလႃႈ ယႃႇပေၵိူဝ်း။ ပိူဝ်ႈၸိူင်ႉႁိုဝ်လႄႈဝႃႈၼၼ် ပိူဝ်ႈၶဝ်ၵိုၵ်းၸပ်းၵၼ်ယူႇလႄႈ ၼႃႇ။ ၵွပ်ႈၼႆ ပထမ ႁႃႁႂ်ႈထူပ်းၶၼ်ႇထႃႇတုၵ်ႉၶသၸ်ႉၸႃႇၼႆႉသေယဝ်ႉ ၵမ်းတုတိယ ၸင်ႇမိူဝ်းထူပ်းၼိပ်ႉပၢၼ်ႇ ၼိရေႃးထသၸ်ႉၸႃႇၼၼ်ႉၵႂႃႇဝႃႈလႄႈ ၵႂၢမ်းၶေႃႈၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼပ်ႉယမ်ၼၵ်းၼၵ်းလိုၵ်ႉလိုၵ်ႉသေ တွင်းဝႆႉၼႃႇ။ တူၵ်းၵၢင်ၸႂ်ဢမ်ႇၸႂ်ႈၼႄႇ။ သႂ်ႇႁဝ်းႁႃးၸိူဝ်းၼႆႉ ပဵၼ်ပုၵ်ႉၵူဝ်ႇမီးၸႂ်ၵူဝ်ၽေးထဝ်ႈ ၽေးၸဵပ်း ၽေးတၢႆ လွၼ်ႉလွၼ်ႉယူႇယဝ်ႉ။ ၽေးဢပျႄႇငရၢႆးၵေႃႈ ႁဝ်းၵူဝ်၊ ၵႃႈပဵၼ်ၽေးဢၼ်တေလႆႈတူၵ်းၵိၼ်း တင်းသဵင်ႈတင်းလူင်ၼၼ်ႉ ၼႂ်းႁဝ်းႁႃးၸိူဝ်းၼႆႉ ႁႃၵေႃႉဢမ်ႇၵူဝ်ၵေႃႈ ဢမ်ႇမီးသေၵေႃႉသေ။ ပေႃးၼႆ သင်ၶႂ်ႈသိမ်းပႅတ်ႈ ၸၢတ်ႈတူၵ်းၵိၼ်းၼႆႉ ပေႃးၼႆၸိုင် ႁႃႁႂ်ႈထူပ်းၶၼ်ႇထႃႇယဝ်ႉလႄႈ ၸင်ႇထူပ်းၼိပ်ႉပၢၼ်ႇယဝ်ႉ။ သင်ထူပ်းၼိပ်ႉပၢၼ်ႇလႄႈ မၼ်းၸင်ႇသိမ်းပႅတ်ႈလႆႈ ၸၢတ်ႈတူၵ်းၵိၼ်းၼၼ်ႉၵႂႃႇ ၼႃႇ။ လႅင်းၸႂ်ႁိုဝ်။ သႂ်ႇပေႃးၼႆၵေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူဝ်ႈ ႁႂ်ႈပေႃးႁူႉၸၵ်းတြႃးသၸ်ႉၸႃႇၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁေႃးယူႇဢိူဝ်ႈ။ ၸိူဝ်းသူၼႆႉၼႃႇ ၶတ်းၸႂ်ႁႃဢိင်ၸမ် သြႃႇလီ သမႃးလီ ၽူႈဢွၼ်မေႃ ၵွၵ်းပိူၵ်ႇလိူၵ်ႈလွၼ်ႉသေ ပွၼ်ႈမႅင်ႇႁေႃးၼႄပၼ်လႆႈၼၼ်ႉ ဢဝ်ႁဵတ်းတီႈပိုင်ႈၵိူဝ်းလီသေယဝ်ႉ လၢႆးသမ်ႉႁႂ်ႈပေႃးႁၼ်တြႃးသၸ်ႉၸႃႇၼႆႉၸိုင် ၶတ်းၸႂ်ႁႃတေႃႇႁႃလႃႈဝႃႈ။ ဢၼ်ၼင်ႇၽေးတုၵ်ႉၶလူင်ၸိူဝ်းသူၼႆႉ ပေႃးလႆႈထူပ်းႁၼ်တြႃးသၸ်ႉၸႃႇသေယဝ်ႉၵေႃႈ ၵေႃႈ ၸိူဝ်းသူတၵ်းပွႆးလႆႈၶျၢမ်းသႃႇ ၵတ်းၸႂ်ယဵၼ်ၸႂ်ၵႂႃႇ တႄႉတႄႉဝႃႈဝႃႈယူႇယဝ်ႉ။ သင်ပႆႇလႆႈထူပ်းႁၼ်တြႃးသဵတ်ႈၸႃႇၼႆႉၵွၼ်ႇၵေႃႈၼႆၸိုင် တွၼ်ႈတႃႇၸိူဝ်းသူၼႆႉ ဢၼ်ဝႃႈသမ်ႉ သမ်ႉဢဝ်လၢႆးလႂ်ဝႃႈၵေႃႈ ၵဝ်ၶႃႈဢမ်ႇၸၢင်ႈႁဵတ်းႁိုဝ်ၵုမ်းၸွႆႈလႆႈၵူၺ်းၼႃႇဝႃႈ။ တူဝ်ၵၢင်ၸႂ် ပဵၵ်ႉဝႃႈႁဝ်းဢဝ်ၽြႃးႁဵတ်းတီႈပိုင်ႈၵိူဝ်းလီသေ ၵူဝ်းၵႂၢႆႇသေၵၢပ်ႈယူႇၵူႈၸဝ်ႉၼႂ်ဝၼ်းၶမ်ႈ ၽူႈမႃးၼႆၵေႃႈ လွင်ႈဢၼ်ၸိူဝ်းသူမႃးၵူဝ်းၵႂၢႆႇသေၵၢပ်ႈၵဝ်ၽြႃး ၼပ်ႉယမ်ပူႇၸေႃႇၵၼ်ႇတေႃး ဝႆႈသႃၵဝ်ၽြႃးၼႆႉတႄႉၸိုင် တီႈသုၵတိၶျၢမ်းသႃႇၼၼ်ႉတႄႉ ႁွတ်ႈယူႇထိုင်ယူႇၵႂႃႇ။ ၵူၺ်းၵႃႈတီႈၼိပ်ႉပၢၼ်ႇၼၼ်ႉတႄႉ ၵဝ်ၽြႃးဢမ်ႇသူင်ႇႁွတ်ႈလႆႈၵူၺ်းၼႃႇဝႃႈ။ သင်ႁူႉၸၵ်းတြႃးသဵတ်ႈၸႃႇလႄႈ ၸိူဝ်းသူၸင်ႇႁွတ်ႈၼိပ်ႉပၢၼ်ႇလႆႈယဝ်ႉဝႃႈ။ လႅင်းၸႂ်ႁိုဝ်။ ၼႆႉ ၼႂ်းပႃႇၼႃႇတပႃႇလိတေႃႇ ဢလၵတုပမတုတ်ႉၼၼ်ႉ တူၼ်တူဝ်မုၼ်ၶမ်းၽြႃး ႁေႃးတမ်းဝႆႉမီးၵႂႃႇ။ ပေႃးၼႆ တီႈၽြႃးၼႆႉ ဢမ်ႇလူဝ်ႇၵူဝ်းၵႂၢႆႇယဝ်ႉႁိုဝ်ဝႃႈၵေႃႈ ဢမ်ႇၸႂ်ႈၼင်ႇၵဝ်ႇသေ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တီႈၽြႃးၵေႃႈ ၵူဝ်းတႄႉ တေလႆႈၵူဝ်းၵႂၢႆႇယူႇၵႂႃႇ။ ၵူၺ်းၵႃႈ ဢၼ်ပဵၼ်လွင်ႈၶိုၵ်ႉတွၼ်းသေႁဝ်း ၵူဝ်းၵႂၢႆႇၽြႃးၼႆႉ မၼ်းပဵၼ်လွင်ႈလူဝ်ႇႁူႉသဵတ်ႈၸႃႇၼၼ်ႉၵႂႃႇ။ ၸႅင်ႈတီႈၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဝူၼ်ႉတူၺ်းလူး။ ဢၼ်ၽြႃးလမ်းပႅတ်ႈ ဝႅၵ်ႉၵရိယႁၢၼ်းပႃးၼၼ်ႉ ယွၼ်ႉပိူဝ်ႈမၼ်းၵူဝ်းၵႂၢႆႇၽြႃး ႁႅင်းလိူဝ်ပၵ်းလိူဝ်ပိူင်မၼ်းၼႅၼ်ႈလႄႈ ၸင်ႇလမ်းပႅတ်ႈၸိုင် ၼၼ်ႉပိူဝ်ႈၵူဝ်မၼ်းဢမ်ႇႁူႉၸၵ်းတြႃးသဵတ်ႈၸႃႇၵႂႃႇၼႃႇ။ ၸွႆႈမႅၼ်ႈၵၼ်ယဝ်ႉႁိုဝ်။ သႂ်ႇၵမ်းၼႆႉ ႁဝ်းသိုပ်ႇၶၢဝ်းတၢင်းၵႂႃႇပၼ်ၼႃႇယဝ်ႉ။ ၸိူဝ်းသူၼႆႉ ၵူဝ်သူဢမ်ႇႁူႉၸၵ်းတြႃးသဵတ်ႈၸႃႇၼၼ်ႉ ၵဝ်ၽြႃးၼႅင်ၸႂ်ၵွပ်ႈႁဵတ်းတႄႉႁဵတ်းဝႃႈ သမ်ႉပေႃးဢမ်ႇမီးတီႈလၢတ်ႈယဝ်ႉဝႃႈ။ ၸွမ်းၼင်ႇၵဝ်ၽြႃးဢဝ်တပ်ႉပိၺုတၺၢၼ်ႇတေႃႇ ႁဵတ်းမိူၼ်ယွႆးၵၢၼ်းၶမ်းသေ ၶိဝ်ႈတူၺ်းယူႇယဝ်ႉ။ ၼွင်ယေၵၢၼ်ႇလူင်လုၵ်ႈၼိုင်ႈ ၼႃႈၵႂၢင်မၼ်းမီး 13 မႅင်ႇ၊ 13 မႅင်ႇ သီႇၼႃႈပၼ်ႇႁွပ်ႈ၊ တၢင်းလိုၵ်ႉမၼ်းၵေႃႈ မီး 13 မႅင်ႇၼင်ႇၵဝ်ႇလႄႈ ပေႃးၼၼ်ၵေႃႈ မၼ်းယႂ်ႇတႄႉယႂ်ႇဝႃႈၵႂႃႇ ၼွင်ယေၵၢၼ်ႇလူင်လုၵ်ႈၼႆႉၸိုင် ၼႆႉ ႁႂ်ႈပေႃးတဵမ်ပဵင်းၶွပ်ႇမၼ်းလီလီၼၼ်ႉ ဢဝ်ၼမ်ႉယိုင်ႈသႂ်ႇလႃႈဝႃႈ။ ႁဵတ်းၼၼ် ဢဝ်ၼမ်ႉယိုင်ႈသႂ်ႇတဵမ်တဵမ်သေယဝ်ႉ ပေႃးၼႆၸိုင် ၵမ်းၼႆႉ ၸင်ႇဢဝ်ပၢႆမႂ်ယိူဝ်ႈမၢတ်ႇလူႇၵွၼ်ႇ မိူဝ်းၸုပ်ႉၸုပ်ႉသေ သမ်ႉမႃးသၼ်ႇတူၵ်းၽၢႆႇၼွၵ်ႈမၼ်း။ လၢႆးသမ်ႉၶိုၼ်းမိူဝ်းၸုပ်ႉၸုပ်ႉသေ သမ်ႉမႃးသၼ်ႇတူၵ်းၽၢႆႇၼွၵ်ႈမၼ်း။ ႁဵတ်းၼၼ် ႁႂ်ႈပေႃးထူၼ်ႈၸဵတ်းပွၵ်ႈလႃႈဝႃႈ။ ႁဵတ်းၼၼ်လႄႈ ၼမ်ႉဢၼ်ၸပ်းပၢႆမႂ်ယိူဝ်ႈယႃသေ မႃးသၼ်ႇတူၵ်းၽၢႆႇၼွၵ်ႈမၼ်းၸဵတ်းပွၵ်ႈၼၼ်ႉ သမ်ႉတင်းၼမ်ႉဢၼ်မီးၼႂ်းၼွင်ယေၵၢၼ်ႇလူင်ၼႆႉ ၽႂ်ၼမ်သေၽႂ်လႃႇ။ ပေႃးႁဵတ်းၼႆ ၼိူင်းၵၼ်တူၺ်းတႄႉ သမ်ႉပေႃးဢမ်ႇမီးတီႈလၢတ်ႈသင်ယဝ်ႉၼႃႇ၊ သမ်ႉပေႃးဢမ်ႇမီးတီႈလၢတ်ႈသင်ယဝ်ႉ ၸိုင်ၼႄႇ။ ပေႃးလႆႈထူပ်းႁၼ်တြႃးသဵတ်ႈၸႃႇယဝ်ႉသေၵေႃႈ တုၵ်ႉၶ ဢၼ်တိုၵ်ႉၵိုၼ်းမီးယူႇတီႈသူၼႆႉ တၢၼ်ႇၼင်ႇၼမ်ႉဢၼ်မႃးသၼ်ႇတူၵ်းၽၢႆႇၼွၵ်ႈမၼ်းၸဵတ်းပွၵ်ႈၼၼ်ႉ မီးၶႃႈၼၼ်ႉၵူၺ်းယဝ်ႉဝႃႈ။ ပေႃးပႆႇႁူႉၸၵ်းတြႃးသဵတ်ႈၸႃႇၼႆၸိုင် တုၵ်ႉၶဢၼ်ၼမ်တၢၼ်ႇၼင်ႇ ၼမ်ႉယိုင်ႈတဵမ်ပဵင်းၼႂ်းၶွပ်ႇၼွင်ယေၵၢၼ်ႇလူင်ၼၼ်ႉ မၼ်းပဵၼ်ၶူဝ်းၶွင်သူလွၼ်ႉလွၼ်ႉယဝ်ႉ ဝႃႈၼႆၵႂႃႇ။ သႂ်ႇလူး ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼႆႉ မုၼ်ၶမ်းၽြႃးပဵၼ်ၸဝ်ႈ ဝႆႉပဵၼ်လွင်ႈယႂ်ႇၶိုၵ်ႉၵႃႈႁိုဝ် တၢင်းႁူႉတြႃးသဵတ်ႈၸႃႇၼႆႉၼႃႇ ၸႅင်ႈတီႈၵၼ်ယဝ်ႉႁိုဝ်။ ၵဝ်ၽြႃးၵေႃႈ ယွၼ်ႉပိူဝ်ႈမိူဝ်ႈပႆႇႁူႉၸၵ်းတြႃးသဵတ်ႈၸႃႇၼၼ်ႉ လႆႈဢဝ်တူဝ်ၶၼ်ႇထႃႇ ယွၵ်းယွႆႈၼႂ်းသူပ်းၼႂ်းပၢၵ်ႇပိူၼ်ႈမႃးၼမ်ၼႅၼ်ႈယဝ်ႉ။ ဢဝ်သဵၼ်ႈတၢင်းတိုၵ်းလၢႆးမၼ်း ႁွတ်ႈတီႈမိူင်းဢပႄႇသီႇၸၼ်ႉသေလႄႈ ၼွၵ်ႈၼႆႉ လၢႆးသမ်ႉလႆႈပဵၼ်တူဝ်ၶဵတ်ႇတူဝ်ပႃသေ လႆႈလူႉလႆႈတၢႆ ၼႂ်းသူပ်းၼႂ်းပၢၵ်ႇပိူၼ်ႈမႃးလႄႈၵေႃႈ ၽဝပွင်းၼမ်ၼႃႇယဝ်ႉ။ ၵဝ်ၽြႃးဢဝ်တပ်ႉပိၺုတၺၢၼ်ႇ ၼပ်ႉဢၢၼ်ႇတူၺ်း တွၵ်ႇတူၺ်းၵေႃႈ ဢမ်ႇႁူႉတီႈယဝ်ႉလႆႈၵူၺ်းဝႃႈ မၼ်းႁႅင်းလႆႈတၢႆၼမ်ၼႃႇလႄႈ ၸႂ်ႈႁိုဝ်။ လွင်ႈလႆႈထူပ်းတုၵ်ႉၶၼႆႉ မၼ်းယႂ်ႇၼမ်ထူၼ်ႈၵႃႈႁိုဝ် ဢၼ်ဝႃႈၼၼ်ႉ ၸႅင်ႈတီႈမၼ်းယဝ်ႉႁိုဝ်။ ၼႆ ပေႃးလႆႈႁူႉၸၵ်းတြႃးသဵတ်ႈၸႃႇထိုင်တီႈသေ တူၵ်းပဵၼ်သေႃးတႃႇပၼ်ႇယဝ်ႉႁေ ပေႃးဝႃႈၵေႃႈ မၼ်းတေႃႇတႄႉၵိုတ်းတုၵ်ႉၶ ဢၼ်မီးတၢၼ်ႇၼင်ႇၽွင်ၼမ်ႉ ဢၼ်ၸပ်းမႂ်ယိူဝ်ႈယႃႈမႃးသၼ်ႇတူၵ်းၽၢႆႇၼွၵ်ႈမၼ်းၼၼ်ႉၵူၺ်းယဝ်ႉ။ တုၵ်ႉၶဢၼ်ၼမ်တၢၼ်ႇၼင်ႇၽွင်ၼမ်ႉၼႂ်းၼွင်ယေႇၵၢၼ်ႇၼၼ်ႉတႄႉ မူတ်းသဵင်ႈယိမ်းသဵင်ႈယဝ်ႉဝႃႈ တူၵ်းၵၢင်ၸႂ်ႁိုဝ်။ ၼႆႉၸွမ်းၼင်ႇဢဝ်တပ်ႉပိၺ်ႇၺုတၺၢၼ်ႇတေႃႇၵဝ်ၽြႃး ႁိဝ်ႈတူၺ်းဢဝ်။ ၵဝ်ၽြႃးယိၼ်းလီသူပ်းပိူၼ်ႈလၢတ်ႈသေ ၸင်ႇမႃးယိူင်ႈလၢတ်ႈယူႇ ဢမ်ႇၸႂ်ႈၵူၺ်းၼႃႇ ဝႃႈၼႆ။ ယင်းဢိူတ်းၵူၼ်ႈၵႂၢမ်းဝႆႉလူးၵွၼ်ႇ။ ၵႅၼ်ႇလၵ်းမၼ်းပဵၼ်တူၼ်တူဝ်ၵဝ်ၽြႃး ႁူႉၸႅင်ႈလႅင်းႁၼ်သေလႄႈ ၸင်ႇႁေႃးဢွၵ်ႇယူႇယဝ်ႉ ပေႃးဝႃႈၼႆၵေႃႈ မၼ်းဢမ်ႇလူဝ်ႇမီးတၢၼ်ႇတႄႉဢီႈသင်ယဝ်ႉၼႃႇ။ ၼႆ ၵႂၢမ်းဢၼ်ဝႃႈ ႁဝ်းယူႇသဝ်းၵိၼ်သၢင်ႈ ၸွမ်းၼင်ႇတြႃးယူႇၶႃႈဢေႃႈ ဢၼ်ဝႃႈၼၼ်ႉ မၼ်းပႆႇယဝ်ႉၵၼ်ၵွၼ်ႇၼႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁဝ်းၼႆႉတႄႉ ႁဝ်းဢမ်ႇတွၼ်ႈမီးၸႂ်မိူၵ်ႈတေႃႇပိူၼ်ႈတေႃႇၽႂ်သင်။ ႁဝ်းမီးၸႂ်သိုဝ်ႈၸႂ်ယူဝ်းယူႇၸွမ်းတြႃးယူႇ ၵွပ်ႈဝႃႈၼႆသေ ၸွင်ႇယဝ်ႉၵၼ်ၼႄႇ။ မၼ်းပႆႇယဝ်ႉၵွၼ်ႇသေၼႆႉၼႃႇ။ ႁဝ်းယူႇၸွမ်းတြႃးသေ ႁႃၵိၼ်လဵင်ႉၸႂ်လဵင်ႉၶေႃးယူႇ ဢၼ်ဝႃႈၼၼ်ႉ ၸိူဝ်းသူၵိူဝ်းထၢင်ႇဝႃႈသင် ၼၼ်ႉမၼ်းဝႃႈ ၵူဝ်သိၼ်ၵဝ်လူႉသေ ၵဝ်ႁဵတ်းႁႂ်ႈသိၼ်ၵဝ်မၼ်ႈၵိုမ်းယူႇ ဝႃႈၼႆၵႂႃႇ။ ႁဝ်းယူႇၸွမ်းတြႃး ယူဝ်းယူဝ်းတၢၼ်းတၢၼ်းသေ ႁဵတ်းတၢင်းၵႃႉတၢင်းၶၢႆ ႁႃလဵင်ႉၸႂ်လဵင်ႉၶေႃးယူႇ ဢၼ်ဝႃႈၼႆႉ မၼ်းဢဝ်သိၼ်လၢတ်ႈၵႂၢမ်းယူႇၵႂႃႇ ၼၼ်ႉၼႃႇ လႅင်းၸႂ်ႁိုဝ်။ ၼႆႉ ၵမ်ႈၽွင်ႈမၢင်ၸိူဝ်း လႄႇဢဝ်ၵုင်ႇၸွမ်းလွင်ႈၸိူဝ်းၼႆႉသေ ႁၢၼ်ႉၸႂ်ဝႆႉယူႇယဝ်ႉ။ ႁဝ်းၼႆႉ လွင်ႈသိုဝ်ႉၵေႃႈသိုဝ်ႉယူဝ်းယူဝ်း လွင်ႈၶၢႆၵေႃႈၶၢႆယူဝ်းယူဝ်းသေ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ႁဝ်းဢမ်ႇတွၼ်ႉလၢတ်ႈ။ ႁဝ်းၼႆႉ ဢၼ်ဝႃႈၸမ်ႉ ႁႂ်ႈပေႃးလွတ်ႈဢပျတ်ႈသေ ယူႇသဝ်းၵိၼ်သၢင်ႈယူႇ ဝႃႈၼႆလႄႈ လွင်ႈမၼ်းထုၵ်ႇဢပျတ်ႈယူႇၼၼ်ႉ မၼ်းဢမ်ႇႁူႉၸၵ်းၵူၺ်း။ ဢပျတ်ႈသိၼ်ၼၼ်ႉတႄႉ မၼ်းလွတ်ႈယူႇၵႂႃႇ။ ဢပျတ်ႈဢဝိၸ်ႉၸႃႇ လွင်ႈဢမ်ႇႁူႉသဵတ်ႈၸႃႇၼၼ်ႉ သၢင်ႈယူႇတီႈမၼ်းၵေႃႈ မၼ်းဢမ်ႇႁူႉၸၵ်းသေ ဢပျတ်ႈသိၼ်တႄႉ မၼ်းလွတ်ႈယူႇ၊ ဢပျတ်ႈဢဝိၸ်ႉၸႃႇ သၢင်ႈယူႇၼၼ်ႉ မၼ်းဢမ်ႇႁူႉ။ ၸွမ်းၼင်ႇ ဢပျတ်ႈဢဝိၸ်ႉၸႃႇ သၢင်ႈယူႇၼၼ်ႉ ပေႃးဢမ်ႇႁူႉၸၵ်းၵေႃႈ ဢဝိၸ်ႉၸႃႇ ပိတ်ႉသယႃႇ သင်ႇၶႃႇရႃႇ ဝႃႈၼၼ်ႉမႃးယဝ်ႉ။ သင်ႇၶႃႇရ ပိတ်ႉသယႃႇ ဝိၺႃႇၼံ ဝႃႈလႄႈ ပတိသၼ်ႇထေႇဝိၺိၺ်ႇၼၼ်ႉ ႁူႉမၼ်းဢမ်ႇလွတ်ႈယဝ်ႉ။ ပတိသၼ်ႇထေႇဝိၺိၺ်ႇၸႃႉၼႆႉ ပဵၼ်သဵတ်ႈၸႃႇဢီႈသင်၊ တုၵ်ႉၶသဵတ်ႈၸႃႇ ၸႂ်ႈ။ ပေႃးၼႆၵေႃႈ မၼ်းတေလႆႈတုၵ်ႉၶ၊ မၼ်းဢမ်ႇလွတ်ႈတုၵ်ႉၶယဝ်ႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၵွပ်ႈၼႆ တီႈၸိူဝ်းသူ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တင်းသဵင်ႈၼႆႉ ပိူဝ်ႈမီးႁူယဵၼ်ႇငႄႈဝႆႉယူႇယဝ်ႉလႄႈ ႁဝ်းၸင်ႇလိူၵ်ႈဢဝ်တီႈယမ် ၵမ်ဢဝ်တီႈတႄႉမၼ်းသေ သပ်းလႅင်းပၼ်ယူႇယဝ်ႉၼႆၼႃႇ။ သင်ဢမ်ႇၼၼ်ပႄႇ ၵူၺ်းႁူႉၸူးဢဝ် မေႃဢွၼ်ႇၸဝ်ႈၵဝ်ႇ ႁင်းၸဝ်ႈၵဝ်ႇသေ ႁဵတ်းတီႈႁၢၼ်ႉၸႂ်ယူႇၼၼ်ႉ မၼ်းတိုၵ်ႉတေဢဝ်သိၼ်သီႇလဢွၼ်ႇ ႁဵတ်းတီႈႁၢၼ်ႉၸႂ်ယူႇ မီးၸိူင်ႉၼၼ်ၵူၺ်းၵႂႃႇ။ လူၼင်ႇမၼ်းဢဝ်သိၼ်သီႇလဢွၼ်ႇ ႁဵတ်းတီႈႁၢၼ်ႉၸႂ်ယူႇၼႆႉ လွၵ်းတီႈလူဝ်ႇႁဵတ်းႁႂ်ႈဢဝိၸ်ႉၸႃႇ ပေႃးပဵၼ်ဝိၸ်ႉၸႃႇၵႂႃႇၼၼ်ႉ ၸွင်ႇမၼ်းႁဵတ်းယဝ်ႉၼႄႇ။ ဢဝိၸ်ႉၸႃႇၼႆႉ သင်ပဵၼ်ဝိၸ်ႉၸႃႇလႄႈ ၸင်ႇႁူႉသဵတ်ႈၸႃႇၸိုင် လွၵ်းတီႈၵႃႈၼႆႉ မၼ်းတိုၵ်ႉလူဝ်ႇယူႇၵေႃႈ မၼ်းႁူႉၸၵ်းတီႈမၼ်းသေ သႂ်ႇလူး။ ၼႆႉၸွမ်းၼင်ႇမၼ်းတိုၵ်ႉလူဝ်ႇယူႇၵေႃႈ သမ်ႉဢမ်ႇႁူႉၸၵ်းတီႈလူဝ်ႇမၼ်း ပေႃးၼႆၸိုင် ႁႃႉ ပဵၼ်ၵူၼ်းမႃးၸၢတ်ႈၼိုင်ႈ ၵူၺ်းသွၼ်ႁႂ်ႈမိူၼ်ၸိူင်ႉၼင်ႇႁဝ်းၼႆႉလႃႈ။ ဢၵျွင်းဢၼ်တေၵႂႃႇႁွတ်ႈမိူင်းဢပႄႇလႂ်သင်လႂ်ၵေႃႈ ၸိူင်ႉၼင်ႇပိူၼ်ႈႁဵတ်းၼၼ်ႉ ႁဝ်းတေဢမ်ႇႁဵတ်းယဝ်ႉၸိုင် ႁဝ်းၼႆႉလွတ်ႈၵႂႃႇမိူင်းငရၢႆး ႁေဝႃႈ။ ပိူဝ်ႈၸိူင်ႉႁိုဝ်လႃႇ လုင်းႁဝ်းသမ်ႉပေႃးဝႃႈ ဢမ်ႇၵူဝ်တူၵ်းငရၢႆးၼႆ။ ၶွင်ပိူဝ်ႈႁဝ်းသိုဝ်ႉၵေႃႈသိုဝ်ႉယူဝ်းယူဝ်း၊ ၶၢႆၵေႃႈႁဝ်းၶၢႆယူဝ်းယူဝ်း၊ ပိူၼ်ႈၵေႃႈႁႂ်ႈပေႃးလႆႈၵိၼ်မျၢတ်ႈလူႇမျၢတ်ႈ၊ ႁဝ်းၵေႃႈ ႁႂ်ႈပေႃးလႆႈၵိၼ်မျၢတ်ႈလူႇမျၢတ်ႈၼၼ်ႉ ၵႂၢမ်းမုၵ်ႉသႃႇလႂ်သင်လႂ်ၵေႃႈ ႁဝ်းတေႃႇဢမ်ႇတွၼ်ႉလၢတ်ႈ။ ႁဝ်းႁဵတ်းၼႆ လဵင်ႉမေးလဵင်ႉလုၵ်ႈမႃး ႁဵတ်းၼႆ လႆႈလူႇလႆႈတၢၼ်းမႃးၵႂႃႇ ႁေဝႃႈ။ ဢလူဝ်းၼေႃႈ ဢၼ်မၼ်းတင်းမၼ်းတႄႉ ၼႃႈႁၢင်ႈၸိုဝ်ႈၸႂ်ႈ သင်တႄႉသင်တိူဝ်ႉယူႇၵႂႃႇ။ ၼၼ်ႉ မၼ်းဢဝ်ဢီႈသင်ႁဵတ်းတီႈသင်တႄႉသင်တိူဝ်ႉယူႇလႃႇ။ ဢဝ်သိၼ်သီႇလႁဵတ်းတီႈသင်တႄႉသင်တိူဝ်ႉယူႇ ၸႂ်ႈ။ ပေႃးၼႆ လွၵ်းတီႈလူဝ်ႇႁူႉသၸ်ႉၸႃႇၼႆႉ မၼ်းသမ်ႉဢမ်ႇႁူႉ။ ပေႃးဢမ်ႇႁူႉၵေႃႈ ဢဝိၸ်ႉၸႃႇယဝ်ႉၵႂႃႇ။ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ၊ သင်ႇၶႃႇရႃႇ ပိတ်ႉၸယႃႇ ဝိၺ်ႇၺႃႇၼံ ဢၼ်ဝႃႈၼၼ်ႉ တီႈမၼ်းၼႆႉပဵၼ်ယူႇ ပွၵ်ႈပွင်းမၼ်း ဢၢၼ်ႇပေႃးဢမ်ႇလႆႈယဝ်ႉ။ ၼႂ်းၵႃႈယေးဝၼ်း ယေးဝၼ်းၼႆႉ ၸႂ်ႈႁိုဝ်၊ ပွၵ်ႈပွင်းမၼ်း ဢၢၼ်ႇဢမ်ႇလႆႈယဝ်ႉဝႃႈ။ ပွၵ်ႈပွင်းမၼ်း ဢၢၼ်ႇဢမ်ႇလႆႈယဝ်ႉ ပေႃးဝႃႈၵေႃႈ ဢပျႅတ်ႈၸႃႉၼႆႉ တေပၼ်ဢၵျူဝ်းတုၵ်ႉၶ တီႈမၼ်းၼၼ်ႉ ၸွင်ႇမၼ်းတေလွတ်ႈလႆႈၼႄႇ။ ၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် လူၼင်ႇၵူၼ်းဢမ်ႇႁူႉလၢတ်ႈၵႂၢမ်းယူႇၼၼ်ႉ ပေႃးဢမ်ႇႁူႉတေႃႇဢမ်ႇႁူႉၼင်ႇၵၼ်တႄႉ ဢူၺ်း ၸိူင်ႉၼင်ႇမၼ်းၸဝ်ႈၼႆႉ ၶႅမ်ႉတႄႉ ၵျႃႉတႄႉ လီတႄႉ ဢေႈ ဝႃႈလႄႈ ပေႃးလီယွင်ႈယေႃးယူႇၵေႃႈ မီးမီးယဝ်ႉ။ ၵူၼ်းဢမ်ႇႁူႉၶဝ် ဢဝ်ႁဵတ်းၵုင်ႇသေလၢတ်ႈယူႇၼၼ်ႉ ၶဝ်ဢဝ်သီႇလ ဢၼ်ႁဵတ်းၽွႆႁဵတ်းမွၼ်းသေလၢတ်ႈယူႇၸိုင် ပေႃးတႅၵ်ႈၼင်ႇပုၵ်ႉၵူဝ်ႇ ဢမ်ႇမီးသိၼ်သီႇလသင်ၼၼ်ႉတႄႉ ဢူၺ်း တၢင်းလီၶဝ်ၶႅၼ်ႇတႄႉဢေႈ။ ဢလူဝ်းၼေႃႈ တၢင်းလီၶဝ်ၶႅၼ်ႇတႄႉၶႅၼ်ႇဝႃႈႁွႆ ဝႃႈၼႆလႄႈ တေႃႇသူၸိူဝ်းၼႆႉၵေႃႈ သမ်ႉပေႃးၶႂ်ႈတူပ်းၽႃႇမိုဝ်းသေ ပၼ်ဢေႃးပႃႇယူႇယဝ်ႉ ၸႂ်ႈ။ ၼၼ်ႉ မၼ်းဢမ်ႇႁူႉသၸ်ႉၸႃႇယဝ်ႉ ပေႃးဝႃႈၼႆၵေႃႈ တၢင်းလီမၼ်းၶႅၼ်ႇႁိုဝ် ဢဝိၸ်ႉၸႃႇမၼ်းၶႅၼ်ႇႁိုဝ် ဢၼ်ဝႃႈၼၼ်ႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဝူၼ်ႉတူၺ်းဢဝ်လူး ဝူၼ်ႉတူၺ်းလူး။ ဢဝိၸ်ႉၸႃႇ လွင်ႈဢမ်ႇႁူႉမၼ်းၶႅၼ်ႇၵႂႃႇၼၼ်ႉၼႃႇ ၸႂ်ႈ။ သႂ်ႇလူး ပေႃးမီးဢဝိၸ်ႉၸႃႇယူႇၵေႃႈ မၼ်းယဝ်ႉတီႈဢဝိၸ်ႉၸႃႇလၢႆလၢႆၵူၺ်းႁိုဝ် ပေႃးဝႃႈၼႆၵေႃႈ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ၊ သင်ႇၶႃႇရႃႇ ပိတ်ႉၸယႃႇ ဝိၺ်ႇၺႃႇၼံ သႂ်ႇၶပ်ႉၵႂႃႇလႃႈ ၸႃႇတိ ၸရႃႇ မရၼ ဝႃႈၼၼ်ႉ မၼ်းလႆႈဝႆႉဢွၵ်းသွၵ်းယူႇယဝ်ႉ။ တီႈၵွႆလၢႆးမၼ်းသမ်ႉ တုၵ်ႉၶၶၼ်ႇတတ သမုတယေႃး ႁေႃးတိ ဝႃႈလႄႈ မၼ်းၵုမ်ႇႁဵတ်းမႅၼ်ႈ ငဝ်ႈလၢင်းတုၵ်ႉၶယူႇတိၵ်းတိၵ်းၵူၺ်းယဝ်ႉ။ လႅင်းၸႂ်ႁိုဝ်။ ၼႆႉ ၼိုင်ႈဝၼ်းဝၼ်းၼၼ်ႉ မၼ်းသမ်ႉတၼ်းႁဵတ်းမႅၼ်ႈလၢႆပွၵ်ႈ ဢၼ်ဝႃႈၼၼ်ႉ ဝူၼ်ႉတူၺ်းလူး။ သုတ်းတီႈမၼ်းယူႇၼႂ်းဢမ်ႇႁူႉယူႇ ၵူႈၶၢဝ်းယၢမ်းယဝ်ႉ ၸိုဝ်ႈၼႄႇ။ ၸိုဝ်ႈမႅၼ်ႈၵၼ်ယဝ်ႉႁိုဝ်။ ၸွမ်းၼင်ႇမၼ်းယူႇၼႂ်းဢမ်ႇႁူႉယူႇ ၵူႈၶၢဝ်းယၢမ်းလႄႈ ပိၵ်ႉသမ်ႉၼႂ်းတူဝ်မၼ်း ဢွၵ်ႇၼႄ ၽုၼ်းၼႄ ၸိူင်ႉႁိုဝ်ၸိူင်ႉႁႃယူႇၵေႃႈ ဢေႃႈ ၼႆႉမၼ်းပဵၼ်တုၵ်ႉၶသၸ်ႉၸႃႇႁွႆ ဝႃႈၼၼ် ၸွင်ႇမၼ်းတေႁူႉၼႄႇ။ မၼ်းႁူႉသႄႉ။ ပေႃးဢမ်ႇႁူႉၵေႃႈ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ ဝႃႈလႄႈ ၼိုင်ႈဝၼ်းဝၼ်းၼႆႉ သမ်ႉတၼ်းပဵၼ်လၢႆပွၵ်ႈဝႃႈၵေႃႈ မၼ်းဢမ်ႇဢၢၼ်ႇလႆႈယဝ်ႉ။ ပေႃးဝႃႈၼၼ်ၵေႃႈ ၵႂႃႇလႃႈ ၵႂႃႇလွႆးလွႆးၵွၼ်ႇလႃႈ ဝႃႈၼႆ လူဝ်ႇသူၼ်းတူၵ်းမိူင်းဢပႄႇၵႂႃႇၵူၺ်းယဝ်ႉၼၼ်ႉၼႃႇ။ ယွၼ်ႉပိူဝ်ႈ ဢူႈမုၼ်တၼ်းၶူဝ်းသိၼ်သီႇလမီးသေ လႆႈမိူဝ်းႁွတ်ႈမိူင်းၽီ။ ယွၼ်ႉပိူဝ်ႈ ဢူႈမုၼ်တၼ်းၶူဝ်းဢဝိၸ်ႉၸႃႇမီးသေ သမ်ႉလႆႈတူၵ်းႁွတ်ႈမိူင်းဢပႄႇ။ ပေႃးဝႃႈၼၼ်ၵေႃႈ လွင်ႈပူၼ်ႉလွင်ႈလွတ်ႈလႂ် ၸွင်ႇႁၼ်လွင်ႈမၼ်းယူႇႁႃႉ။ ၼၼ်ႉ သႂ်ႇလူး ၼမ်ႉၼၵ်းသိၼ်သီႇလမၼ်းလႄႈ သမ်ႉတင်းၼမ်ႉၼၵ်းဢဝိၸ်ႉၸႃႇမၼ်း သုမ်ႇပိင်းယူႇၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸၢမ်းၶိင်ႇတူၺ်းလူး။ ၸွင်ႇမၼ်းၶိူင်ႈၵၼ်လႄႈ ၽႂ်ၼၵ်းၽႂ်မဝ် ဢၼ်ဝႃႈၼၼ်ႉ ၸုၺ်ႉမႅၼ်ႈၵၼ်ယဝ်ႉႁိုဝ်။ ပိူဝ်ႈၼႆလႄႈ ၽွင်းဢၼ်တိုၵ်ႉလႆႈၶိုတ်းမိူဝ်ႈၶိုတ်းယၢမ်းမၼ်းယူႇၼႆႉ ပဵၼ်ၼင်ႇမိူဝ်ႈၵႆႈႁဝ်းလၢတ်ႈမႃး 13 မႅင်ႇပၼ်ႇႁွပ်ႈမီးလႄႈ ၼမ်ႉၼႂ်းၼွင်ယေႇၵၢၼ်ႇလူင်ၼၼ်ႉ ပေႃးဢဝ်ပၢႆမႂ်ယိူဝ်ႈယႃႈမၢတ်ႇလုၵ်ႈဢွၼ်ႇ ၸုပ်ႉၸုပ်ႉသေသၼ်ႇပႅတ်ႈ လၢႆးသမ်ႉၸုပ်ႉၸုပ်ႉသေသၼ်ႇပႅတ်ႈယူႇႁဵတ်းၼၼ် တေႃႇမၼ်းပေႃးႁႅင်ႈယူတ်းၵႂႃႇၼၼ်ႉ ၽွင်ၼမ်ႉဢွၼ်ႇ ၵမ်းၽွင် ၽွင်ပေႃးၼႆ ၽွင်ပွင်းမၼ်းမီးၼမ်ၵႃႈႁိုဝ် ဢၼ်ဝႃႈၵေႃႈ ၸွင်ႇတေဢၢၼ်ႇလႆႈၼႄႇ။ ၼႆႉ ၸဝ်ႈၶိင်းၸဝ်ႈၼၢႆးၶဝ် ၸူဝ်ႈၵႃႈပႆႇပဵၼ် ပႆႇမီးၺၢၼ်ႇဝိၸ်ႉၸႃႇ ႁူႉႁၼ်တြႃးသၸ်ႉၸႃႇၼႆႉ ဢၼ်ဝႃႈၸမ်ႉ ၼမ်ႉဢၼ်ၸပ်းပၢႆမႂ်ယိူဝ်ႈယႃႈသေ သၼ်ႇတူၵ်းၵႂႃႇ ၼိုင်ႈၽွင် ၼိုင်ႈၽွင်ၼၼ်ႉ သမ်ႉဢဝ်တႅၵ်ႈၼိူင်း ၼိုင်ႈၽဝ ၼိုင်ႈၽဝသေလႄႈ ၽွင်ၼမ်ႉမီးၵႃႈႁိုဝ်ၵေႃႈ တုၵ်ႉၶၸိူဝ်းသူ တိုၵ်ႉမီးယူႇၶၼ်ႈၼၼ်ႉ ဢမ်ႇၵႃးပဵၼ်ဢမ်ႇၵႃးယဝ်ႉၼႆ တွင်းဝႆႉလႃႈဝႃႈ။ ၵွပ်ႈၼႆ ပုၵ်ႉၵူဝ်ႇဢမ်ႇႁူႉသၸ်ႉၸႃႇၼႆႉ ပုၼ်ႈမၼ်းၼိပ်ႉပၢၼ်ႇဢမ်ႇမီး ဢၼ်ဝႃႈၼၼ်ႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပွင်ႇလႅင်းၸႂ်လီလီယဝ်ႉႁိုဝ်။ ၵွပ်ႈၼႆ လွင်ႈႁႂ်ႈပေႃးႁူႉၸၵ်းတြႃးသၸ်ႉၸႃႇၼႆႉ မၼ်းပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈသုတ်းသုတ်းယဝ်ႉ ဢၼ်ဝႃႈၼၼ်ႉ ၵႂၢမ်းၶေႃႈၼႆႉ ၼပ်ႉယမ်သေ တွင်းဝႆႉၵူႈၶဝ်မၼ်းၼႃႇ။ တူၵ်းၵၢင်ၸႂ်ႁိုဝ်။ သႂ်ႇၵမ်းၼႆႉ ႁႂ်ႈပေႃးႁူႉၸၵ်းတြႃးသၸ်ႉၸႃႇၼၼ်ႉ ႁဝ်းတေႁေႃးၼႄၵႂႃႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ ပေႃးဢမ်ႇႁူႉၸၵ်းတြႃးသၸ်ႉၸႃႇၼႆၸိုင် တုၵ်ႉၶဢၼၼ်ႇတလူင်ၼၼ်ႉ မၼ်းတိုၵ်ႉၵိုတ်းယူႇလူးၵွၼ်ႇလႄႈ လွင်ႈလူဝ်ႇႁေႃးလူဝ်ႇထွမ်ႇ ႁႂ်ႈပေႃးႁူႉၸၵ်းတြႃးသၸ်ႉၸႃႇၼႆႉ လူဝ်ႇဝႆႉပဵၼ်ပိူင်လူင်မၼ်းသေႁေႃး၊ လူဝ်ႇဝႆႉပဵၼ်ပိူင်လူင်မၼ်းသေထွမ်ႇယဝ်ႉ။ ၵွပ်ႈၼႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်းဝႃႈ ပေႃးလႆႈထူပ်းလႆႈၺႃးသြႃႇ ဢၼ်မေႃႁေႃးတြႃးသၸ်ႉၸႃႇပၼ်ၼၼ်ႉ ပေႃးၼႆၸိုင် ႁဵတ်းၼင်ႇဝႃႈ ၵေႃႉဢၼ်တေယွၼ်းထွမ်ႇငိၼ်းတြႃးသၸ်ႉၸႃႇၼႆႉ ဢသၢၵ်ႈမၼ်းတေယူႇယၢဝ်းထူၼ်ႈ 100 ပီယဝ်ႉ ႁဝ်းဝႃႈၼႆသေလႃႈ။ ဢိၵ်ႇသမ်ႉ သြႃႇၵေႃႉဢၼ်တေႁေႃးၼႄပၼ်တြႃးသၸ်ႉၸႃႇၼႆႉ မၼ်းသမ်ႉၵမ်ၶၼ်တြႃး ၶိုၼ်ႈၶၼ်တြႃးသေလၢတ်ႈဝႃႈ ပေႃးမႂ်းၶႂ်ႈထွမ်ႇၶႂ်ႈငိၼ်းတြႃးသၸ်ႉၸႃႇၵေႃႈ ၵဝ်တေဢဝ်ပၢႆႁွၵ်ႇတႅင်းသႂ်ႇတူဝ်မႂ်း ၵၢင်ၼႂ် 300 ၵမ်း၊ ၵၢင်ဝၼ်း 300 ၵမ်း၊ တၢမ်းၶမ်ႈ 300 ၵမ်း။ ႁဵတ်းၼႆလႄႈ ၼိုင်ႈဝၼ်း ၼိုင်ႈဝၼ်းၼႆႉ 900 ၵမ်း 900 ၵမ်း ၵဝ်တေသပ်းသႂ်ႇတႅင်းသႂ်ႇတီႈတူဝ်မႂ်း။ ဢိူဝ်ႈၼႆ ပေႃးဢသၢၵ်ႈမႂ်းယူႇယၢဝ်းထူၼ်ႈ 99 ပီလိူဝ်ၵႂႃႇ ၸမ်တေလႆႈ 100 ပီတဵမ်ၼၼ်ႉ ၵဝ်ၸင်ႇဢဝ်တြႃးသၸ်ႉၸႃႇႁေႃးပၼ်မႂ်း ပေႃးဝႃႈၼႆၵေႃႈ ၶၢမ်ႇတေႃႇၶၢမ်ႇပၼ်လႃႈဝႃႈ။ ပေႃးတေတႅၵ်ႈၼင်ႇၽွင်ၼမ်ႉဢၼ်လၢတ်ႈမႃးမိူဝ်ႈၵႆႈၼၼ်ႉတႄႉ ၵွမ်ႉၵႃႈလႆႈၶၢမ်ႇတၢမ်ႇပၢႆႁွၵ်ႇတႅင်းသႂ်ႇ ၼိုင်ႈဝၼ်း 900 ၵမ်း 900 ၵမ်းၼႆႉ ဢမ်ႇသွၼ်ႇမၼ်းပဵၼ်သင်ယဝ်ႉ။ ၵွပ်ႈၼႆလႄႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ ပေႃးထူပ်းၺႃး ပုၵ်ႉၵူဝ်ႇဢၼ်မေႃႁေႃးပၼ် ႁႂ်ႈပေႃးႁူႉၸၵ်းတြႃးသၸ်ႉၸႃႇၼႆႉ ပိၵ်ႉဝႃႈ မၼ်းၵမ်ၶၼ်တြႃးသေ ထၢမ်ဢဝ်မၢၵ်ႇႁွၵ်ႇတႅင်းသႂ်ႇၵႃႈတူဝ် ၼိုင်ႈဝၼ်း 900 ပွၵ်ႈ 900 ပွၵ်ႈ ထၢၼ်ႈပေႃးတေႃႇႁွတ်ႈ 100 ပီတဵမ် မိူဝ်ႈဝၼ်းတၢႆၸမ်မႃးၼၼ်ႉ ယွၼ်ႉပိူဝ်ႈႁႂ်ႈပေႃးလႆႈထွမ်ႇငိၼ်းတြႃးသၸ်ႉၸႃႇၼႆႉ ၶၢမ်ႇတေႃႇၶၢမ်ႇပၼ်လႃႈ ပေႃးဝႃႈၼႆၵေႃႈ ၼႆႉမၼ်းပဵၼ်ၵႂၢမ်းဢၼ်လၢတ်ႈၸွမ်းၼင်ႇ လွင်ႈယႂ်ႇၶိုၵ်ႉလူင်တႄႉတႄႉဝႃႈဝႃႈၵႂႃႇ။ ဢိူဝ်ႈၼႆ မၼ်းပဵၼ်ၵႂၢမ်းဢၼ်ႁဝ်းသြႃႇထုၼ်ႇသေလၢတ်ႈဢဝ် ဢမ်ႇၸႂ်ႈၼႃႇ။ မုၼ်ၶမ်းၽြႃးပဵၼ်ၸဝ်ႈႁေႃးတမ်းဝႆႉၼႂ်း တိတ်ႉၸတႃႇယုၵ်ႉၼၼ်ႉဢေႃႈ။ ပေႃးဝႃႈၼႆၵေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တၢၼ်ႇလီၸွႆႈမႅၼ်ႈၵၼ်ယူႇယဝ်ႉၼႃႇ။ တူၵ်းၵၢင်ၸႂ်ႁိုဝ်။ ဢိူဝ်ႈၼႆ ၸွမ်းၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁႃႁွမ်ၸီးၵႂႃႇသေ မၢၵ်ႈမီးလီပဵၼ်မႃး လႆႈယူႇႁိူၼ်းတိုၵ်းဢုတ်ႇတိုၵ်းဝႃး လႆႈမီးၵႃးၵူဝ်ပႅင်ႇလႂ်သင်လႂ်ၸိူဝ်းၼႆႉၸိုင် ႁဝ်းသြႃႇၵေႃႈ မီးတၢင်းၸူမ်းယူႇ။ ၽူမ်ႈဝႃႈမီးတၢင်းၸူမ်းယူႇၵေႃႈ တိုၵ်ႉပဵၼ်တၢင်းၸူမ်း ဢၼ်ပႆႇတမ်းၸႂ်လႆႈၵွၼ်ႇၼႃႇ။ ႁဵတ်းႁိုဝ်လႄႈဝႃႈၸိူင်ႉၼၼ်။ ဢေႃႈ မိူဝ်ႈၼႆႉတိုၵ်ႉပဵၼ်သထေးလူင်ၸဝ်ႈငိုၼ်းသႃးယူႇ၊ ၽိူဝ်ႇၼႂ်ၽုၵ်ႈမႃး သမ်ႉမိူဝ်းပဵၼ်မႃလူင်ယူႇ ပေႃးဝႃႈၼႆ ၸွင်ႇလီၵွၼ်ႇႁႃႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဝႃႈၼႃႇ။ တူၺ်းဢဝ်တေႃးတေယပုင်ႇၼႃးလူင်ၼၼ်ႉလူး၊ မိူဝ်ႈၼႆႉမၼ်းတိုၵ်ႉပဵၼ်သထေးလူင်ယူႇၵႂႃႇ။ ပဵတ်ႉၸေးငိုၼ်းၶမ်း ဢၼ်မၼ်းဢဝ်ၽင်လိၼ်ဝႆႉၼၼ်ႉ မီး 40 ၵုၵ်ႉတေႇ။ ဢၼ်မၼ်းလူဝ်ႇၵိၼ်လူဝ်ႇၸၢႆႇၵူႈဝၼ်းဝၼ်းၼႆႉ သမ်ႉဢဝ်ၵွင်တမ်းဝႆႉ 40 ၵုၵ်ႉတေႇ။ ပေႃးဝႃႈၼၼ် တၢင်းမီးမၼ်းမီး 80 ၵုၵ်ႉတေႇယဝ်ႉ။ ၸႂ်ႈ သႂ်ႇလူး။ မိူဝ်ႈၼႆႉတႄႉ မၼ်းတိုၵ်ႉပဵၼ်သထေးလူင်ယူႇဢေႃႈ။ ၽိူဝ်ႇၽႅဝ်ႁွတ်ႈၼႂ်ၽုၵ်ႈမႃး သမ်ႉမိူဝ်းတၢႆပဵၼ်မႃယူႇယဝ်ႉဝႃႈ။ တူၺ်းလူး၊ ပေႃးဢမ်ႇႁူႉသဵတ်ႈၸႃႇၼႆ မၼ်းႁၢင်ႈႁၢႆႉၵႃႈႁိုဝ်။ ပဵၼ်ၸႃႉလီၵူဝ်လူင် သမ်ႉပေႃးဢမ်ႇမီးတီႈလၢတ်ႈယဝ်ႉ ၸိူဝ်းၼႆႉၼႃႇ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ ပိူဝ်ႈၼႆလႄႈ ၸွမ်းၼင်ႇ ဢၼ်သူလႆႈယူႇငၢမ်းၶျၢမ်းသႃႇယူႇၼႆႉၵေႃႈ ႁဝ်းသြႃႇမီးတၢင်းၸူမ်းယႂ်ႇယႂ်ႇၼမ်ၼမ်ယူႇယဝ်ႉ။ ယွၼ်ႉပိူဝ်ႈသင်လႄႈ မီးတၢင်းၸူမ်းယူႇၶႃႈလႃႇ ပေႃးဝႃႈၼႆၵေႃႈ ဢေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ပုပ်ႉပေႇၸၵတပုင်ႇၺတႃႇ ၵုသူဝ်ႇဝၼ်းလင် ဢၼ်လႆႈႁဵတ်းမႃးၼၼ်ႉ မီးၵျေးၸူးဢထူးပၼ် ႁွတ်ႈႁၢင်ႈထိုင်တူဝ်တႄႉႁွႆ ဝႃႈၼၼ် ဝႃႈထိုင်ယူႇယဝ်ႉ။ လွင်ႈဝႃႈ ၵုသူဝ်ႇဝၼ်းလင် ပၼ်ဢၵျူဝ်းမီးၼၼ်ႉတႄႉ မီးတႄႉမီးဝႃႈယဝ်ႉ။ ၽူမ်ႈဝႃႈမီးၵေႃႈ ၵုမ်ႇၸၢမ်ႇၵိၼ်ၶွင်ၵဝ်ႇယူႇၵူၺ်း ပဵၼ်ၼၼ်ဝႆႉယူႇယဝ်ႉ။ လွင်ႈႁႂ်ႈပေႃးလွတ်ႈတုၵ်ႉၶဢၼ်မႂ်ႇၼၼ်ႉ ၸိုင်သမ်ႉဢမ်ႇႁႃ။ ဢမ်ႇႁႃၼႆႉ ယွၼ်ႉပိူဝ်ႈဢမ်ႇႁူႉသဵတ်ႈၸႃႇလႄႈ ဢမ်ႇႁႃၵႂႃႇ။ ပေႃးဝႃႈၼၼ်ၵေႃႈ ဢေႃႈ ႁဝ်းၼႆႉ တိုၵ်ႉလူဝ်ႇယူႇႁွႆ ဝႃႈၼၼ် ၸႅင်ႈတီႈမၼ်းယဝ်ႉႁိုဝ်။ တွၼ်ႈတႃႇလူဝ်ႇႁေႃးၼႄတြႃးသဵတ်ႈၸႃႇၼႆႉ ပေႃးပဵၼ်တႃႇမၺပုၵ်ႉၵူဝ်ႇၵေႃႈ ဢမ်ႇႁေႃးလႆႈ။ ၸိူဝ်းသူၵူၼ်းထွမ်ႇၵေႃႈ ပေႃးၸူးဢဝ်ႁူတႃႇမၺဢွၼ်ႇၵူၺ်းၵေႃႈ သမ်ႉဢမ်ႇထွမ်ႇလႆႈ။ ပိူဝ်ႈၸိူင်ႉႁိုဝ်လႄႈဝႃႈၼၼ် ပိူဝ်ႈဢမ်ႇႁူႉမၼ်းပဵၼ်လွင်ႈယႂ်ႇၶိုၵ်ႉၼႆႉ မၼ်းယၢပ်ႇၸႃႉ။ ဢၼ်ပဵၼ်လွင်ႈယႂ်ႇၶိုၵ်ႉသေၼႆႉၵေႃႈ မၼ်းဢမ်ႇမီးဢီႈသင်ထႅင်ႈယဝ်ႉ ဢၼ်ဝႃႈၼၼ် ၸႅင်ႈတီႈမၼ်းယဝ်ႉႁိုဝ်။ သႂ်ႇၵမ်းၼႆႉ ႁဝ်းတေႁေႃးၼႄတြႃးသဵတ်ႈၸႃႇယဝ်ႉ ပေႃးဝႃႈၵေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူဝ်ႈ သဵတ်ႈၸႃႇဢၼ်ဝႃႈၼႆႉ ယႃႇပေထၢင်ႇၸိူင်ႉႁိုဝ်ယူႇလႃႈ။ ဝႃႈတီႈၸိုင် ၼႆႉ တူၼ်တူဝ်ၶၼ်ႇထႃႇႁႃႈပႃးလူင်ၸိူဝ်းသူၼႆႉ ပဵၼ်သဵတ်ႈၸႃႇယဝ်ႉ။